သင်လႆႈၶႃႈ လႆႈမႃးႁဵတ်းၵၢၼ်တီႈသွၼ်းၼၼ်ႉၶႃႈၼႃႇၼေႃႈ။ ၵေႃႈဢၼ်ၼိုင်ႈၼႆႉၵေႃႈ ၶႃႈၵေႃႈပႃးၸႂ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ၶႃႈၼႆႉလႆႈတေႃႇသူႈလွင်ႈပၢႆးပိင်ႇၺႃႇတူဝ်ၵဝ်ႇ တူဝ်ၸဝ်ႈၵဝ်ႇမႃးၼမ်ၼၼ်ႉၶႃႈၼေႃႈ။ ပဵၼ်တိုဝ်ႉတၢင်းၶႃႈဢၼ်ၼိုင်ႈၼၼ်ႉၶႃႈၼေႃႈ တေလႆႈမႃးၸွႆႈထႅမ်ၶိုၼ်းတူင်ႇဝူင်းတႆးႁဝ်းၼၼ်ႉၼႃႇၼေႃႈ။ ၵေႃႈမႃးႁၼ်လုၵ်ႈဢွၼ်ႇလၢႆလၢႆၵေႃႉၶႃႈၼေႃႈ ၵေႃႈမိူၼ်ႁဝ်းမိူဝ်ႈၵူႈပွၵ်ႈၼၼ်ႉၶႃႈၼေႃႈ မီးတိုဝ်ႉတၢင်းတႃႇတေလႆႈသိုပ်ႇႁဵၼ်းႁႃႉႁႅင်းႁႃႉၼႆၵေႃႈ ၶတ်းၸႂ်ၼၼ်ႉၶႃႈၼေႃႈ။ ၶႂ်ႈႁႂ်ႈလုၵ်ႈဢွၼ်ႇၸိူဝ်းၼႆႉ မီးဢူဝ်းၵၢတ်ႇလႆႈႁဵၼ်းမိူၼ်ႁဝ်းၼၼ်ႉၶႃႈၼႃႇၼေႃႈ။ ၵေႃႈယွၼ်ႉပိူဝ်ႈၼၼ်လႄႈၶႃႈ ၵေႃႈလႆႈၶဝ်ႈမႃးဢဝ်ပုၼ်ႈၽွၼ်းဝႆႉၼႂ်းႁွင်ႈၵၢၼ်ပၢႆးပိင်ႇၺႃႇၼႆၶႃႈဢေႃႈ။ ငဝ်းလၢႆးၼႂ်းမိူင်းၵေႃႈဢမ်ႇလီၼၼ်ႉၶႃႈၼႃႇၼေႃႈ။ တေႃႇထိုင်ဝၼ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉႁႃမီးၵူၼ်းတီႈပၢႆႈၽေးၶဝ်ႈမႃးၼႆႉ ၼမ်ႁႅင်းၼႃႇၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈလႆႈသိုပ်ႇၸွႆႈဝႆႉတီႈၸွမ်းလႅၼ်လိၼ်ၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ႁဝ်းၸွႆႈဝႆႉတီႈလႅၼ်လိၼ်မိူင်းၾၢင်ၶႃႈၼေႃႈ ယဝ်ႉၵေႃႈတီႈပဵင်းလူင်ၼႆၶႃႈဢေႃႈ။ ၵေႃႈမီးသွင်တီႈၼၼ်ႉၶႃႈၼႃႇၼေႃႈ။ ႁွင်ႈၵၢၼ်ပၢႆးပိင်ႇၺႃႇႁဝ်းၶႃႈတႄႉၵေႃႈ မီးမႃး 25 ပီပၢႆယဝ်ႉၼၼ်ႉၶႃႈၼႃႇၼေႃႈ။ ဢၼ်တီႈလုၵ်ႈႁဵၼ်းတီႈႁဝ်းလႆႈၵမ်ႉၸွႆႈဢၼ်ၼႆႉၵေႃႈ ပွၵ်ႈမႃးႁဵတ်းၵၢၼ်ၼႂ်းတူင်ႇဝူင်းၶိုၼ်းၶႃႈၼေႃႈ။ ဢၼ်တီႈမႃးပဵၼ်ၶူးလႄႈသွၼ်ယူႇၼႂ်းႁူင်းႁဵၼ်းတီႈႁဝ်းၵမ်ႉၸွႆႈယူႇမိူဝ်ႈလဵဝ်ၵေႃႈမီးၶႃႈဢေႃႈ။ ၶိုဝ်းႁဝ်းၼႆႉမီးၸႂ်ၵေႃႈဝႃႈ ၶႂၢမ်းၾၼ်ၼႆႉၶႂ်ႈပဵၼ်ၶူးၼႃႇ တႄႇဝႃႈ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးဝတ်းမီးဝႂ်တဵမ်ထူၼ်ႈ ပိူဝ်ႈႁဝ်းဢမ်ႇလႆႈပဵၼ် တႄႇဝႃႈ သွၼ်းၼႆႉၵေႃႈ မႃးယိပ်းယိုၼ်ႈပၼ်ဢူဝ်းၵၢတ်ႇ တီႈၶႃႈၵူၼ်းၼိုင်ႈလႆႈပဵၼ်ၶူးၼေႃႈ။ မၼ်းလႆႈသွၼ်လိၵ်ႈမဵဝ်းလဵဝ်ၶႃႈၼၼ်ႉၼေႃႈ ပဵၼ်ၶူးၼႆႉလႄႈ ဢၼ်ဝႃႈၼႆႉၵေႃႈ ႁဝ်းပဵၼ်ၵူႈမဵဝ်းၶႃႈၼေႃႈ ပဵၼ်မႄႈၶူဝ်း ပဵၼ်မေႃယႃ ပဵၼ်ၶူး ပဵၼ်မႄႈၶဝ် ပဵၼ်ပီႈၼၢင်းၶဝ်ၼႆႉၵေႃႈ ပဵၼ်ၵူႈမဵဝ်းၶႃႈၼၼ်ႉၼေႃႈ။ ၵေႃႈလႆႈမႃးသွၼ်ၼႆႉလႄႈၼႆႉၵေႃႈ မီးၵၢၼ်လူင်းပိုၼ်ႉတီႈၶႃႈၼေႃႈ ၵၢင်ဝၼ်းသဝ်ႁႃႉ ဝၼ်းတိတ်ႉႁႃႉၼႆႉၵေႃႈ လူင်းၵႂႃႇတူၺ်းႁိူၼ်းလုၵ်ႈႁဵၼ်းႁဝ်းၶဝ်ဝႃႈ မိူၼ်ႁိုဝ်ၶႃႈၼၼ်ႉၼႃႇၼေႃႈ။ ၵေႃႈလူင်းၵႂႃႇတူၺ်းဝႃႈၶဝ် ၵၢၼ်ပဵၼ်ၵၢၼ်ယူႇၶဝ်မိူၼ်ႁိုဝ်ၼၼ်ႉၼႃႇ။ ႁဝ်းၵႂႃႇတူၺ်းၵေႃႈ ၵမ်ႈၼမ်လုၵ်ႈႁဵၼ်းႁဝ်းၵေႃႈ တေဢမ်ႇမီးႁိူၼ်းယူႇၶႃႈၼေႃႈ ၵေႃႈယူႇၸွမ်းပေႃႈလဵင်ႉႁႃႉ ယူႇၸွမ်းၼၢႆးၸၢင်ႈၶႃႈၼၼ်ႉၼေႃႈ။ ၵေႃႈပဵၼ်ႁွင်ႈထႅဝ်ႁေၼႃႇ ယူႇၼႂ်းသူၼ်သူမ်ႈၽွင်ႈႁႃႉ ၼႂ်းတူင်ႈၼႂ်းၼႃးၽွင်ႈၶႃႈၼၼ်ႉၼေႃႈ။ ၼႆႉၵေႃႈပဵၼ်လုၵ်ႈႁဵၼ်းတီႈၶႃႈလႆႈသွၼ်ၶႃႈၼၼ်ႉၼေႃႈ။ ၵမ်ႈၽွင်ႈလုၵ်ႉမႃးၼႆႉ မၼ်းတေဢမ်ႇမီးဝႂ်ၵိူတ်ႇထႅင်ႈၶႃႈၼႃႇ။ ၶဝ်လုၵ်ႉမိူင်းတႆးမႃးၼႆႉ မၼ်းတေလၢႆလၢႆမဵဝ်းၶႃႈ။ မႃးယူႇလီၶဝ်ၼႆႉ ဝၵ်ႉသိၼ်းဢၼ်ဝႃႈၼႆႉ ၶဝ်ၵေႃႈဢမ်ႇလႆႈႁပ်ႉႁႂ်ႈပွၵ်ႈၶႃႈၼေႃႈ။ ၵေႃႈၶဝ်ၵေႃႈတေဢမ်ႇလႆႈႁပ်ႉလွင်ႈဝၵ်ႉသိၼ်းၼႆႉ ပႃးယူႇလီၶဝ်တေဢႄႇလိူဝ်တီႈလႆႈႁပ်ႉဝၵ်ႉသိၼ်းၶႃႈၼၼ်ႉၼေႃႈ။ မေႃယႃၶဝ်မႃးဢုပ်ႇမႃးႁၢင်ႈၼႆ ၶဝ်ၵေႃႈတေယွၼ်းပိူၼ်ႈဝႆႉမိူၼ်ဝၵ်ႉသိၼ်းႁတ်းၼႆၶႃႈၼၼ်ႉၼေႃႈ။ မီးပီၼိုင်ႈတီႈ ရူၵ်ႈႁတ်းၼႆႉ ရပၢတ်ႇၶႃႈၼၼ်ႉၼေႃႈ။ ၵေႃႈပဵၼ်ႁိမ်းႁွမ်းၼႆႉ ပဵၼ်မူတ်းၶႃႈၼႃႇ လုၵ်ႈဢွၼ်ႇ ပေႃးယူႇလီပဵၼ်ႁတ်းၵၼ်ၼႆၵေႃႈ ပိူၼ်ႈၵေႃႈမႃးႁၼ်တီႈသုၼ်လဵၵ်ႉလဵၵ်ႉၶဝ် ပိူၼ်ႈၵေႃႈသိတ်ႇပၼ်ဢဝ်ၶႃႈ။ ၽၢၼ်ႇမႃးၼႆႉၵေႃႈ 17 ပီၶႃႈၼႃႇ။ ၵေႃႈၵမ်ႈၼမ်ၵေႃႈ တီႈၸူပ်းၵႂႃႇၼႆႉၵေႃႈ တင်းမႄႈယိင်းၵူၼ်းၸၢႆးၼႆႉၵေႃႈ ၶဝ်ၵေႃႈ ၵမ်ႈၽွင်ႈၵေႃႈၵႂႃႇႁဵတ်းၵၢၼ်တၢင်းၵဵင်းမႆႇ ၵုင်းထဵပ်ႈၶႃႈၼေႃႈ။ ၵမ်ႈၽွင်ႈၵေႃႈ ပွၵ်ႈမိူဝ်းမိူင်းတႆးၶိုၼ်းၵေႃႈမီးၶႃႈၼၼ်ႉၼႃႇၼေႃႈ။ ၵေႃႈ ၵမ်ႈၽွင်ႈၵေႃႈ ႁမ်ႉပိၵ်ႉမႃးၶိုၼ်း ၸွႆႈၵၢၼ် ႁဵတ်းၵၢၼ်ၵဵဝ်ႇၵပ်းပီႈၼွင်ႉတႆးႁဝ်းၶိုၼ်းၼေႃႈ။ ၵေႃႈမႃးပဵၼ်ၶူးသွၼ်ၶွင်သွၼ်းႁႃႉ ႁဵတ်းၵၢၼ်ၸွမ်းသွၼ်း လွင်ႈပၢႆးပိင်ႇၺႃႇႁႃႉ ပၢႆးယူႇလီႁႃႉၼႆၵေႃႈ တေမီးၶႃႈၼႃႇၼေႃႈ။ လုၵ်ႈႁဵၼ်းလၢႆလၢႆၵေႃႉႁဝ်းၵေႃႈၼေႃႈ သွၼ်းၼႆႉၵေႃႈ ၸွႆႈႁဝ်းလၢႆမဵဝ်းၶႃႈၼေႃႈ။ ဝႃႈၵႃႈလူတ်ႉႁႃႉ ၵႃႈၶဝ်ႈလုၵ်ႈႁဵၼ်းႁႃႉ ၵႃႈဢႃႁၢၼ် ၵႃႈၼူမ်းၼၼ်ႉၼေႃႈ။ ၵေႃႈ ပေႃးဢမ်ႇမီးသွၼ်းၼႆ ႁဝ်းတေဢမ်ႇတႄႇႁူင်းႁဵၼ်းလႆႈလႄႈၶႃႈၼေႃႈ။ ၶႃႈမီးၸႂ်လႄႈ ၶႃႈဢမ်ႇမီးၵူၼ်းသပွတ်ႉၶႃႈၼႆ ၶႃႈတေဢမ်ႇယူႇလႆႈၶႃႈၼေႃႈ။ မိူဝ်ႈဢွၼ်တၢင်းၶႃႈၵေႃႈ ပဵၼ်လုၵ်ႈႁဵၼ်းသွၼ်းဝႆႉၼၼ်ႉၶႃႈၼေႃႈ။ ၶႃႈၵေႃႈ ယူႇၼႂ်းသူၼ်ၼႂ်းၼႃးၼႆႉၶႃႈၼေႃႈ။ ယဝ်ႉၵေႃႈ မီးၶူးၶဝ်လူင်းပိုၼ်ႉတီႈၶႃႈၼေႃႈ။ ယဝ်ႉၵေႃႈ ၵႂႃႇလႄႇၼႆႉၶႃႈၼေႃႈ။ ၵေႃႈၵႂႃႇႁူပ်ႉၺႃးၶႃႈၶဝ်ၼႆႉၶႃႈၼေႃႈ တီႈၼႂ်းၼႃး။ ယဝ်ႉၵေႃႈဝႃႈ ၸွင်ႇၶႂ်ႈၶိုၼ်ႈႁူင်းႁဵၼ်း ၸွင်ႇၶႂ်ႈႁဵၼ်းလိၵ်ႈႁဵတ်းၼႆၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇသေၼၼ်ႉၼႆႉၶႃႈၵေႃႈ လႆႈမႃးႁဵၼ်းလိၵ်ႈၸွမ်း ႁူင်းႁဵၼ်းလွႆထၢတ်ႈၼႆႉၶႃႈၼေႃႈ။ ၵေႃႈမႃးပဵၼ်လုၵ်ႈႁဵၼ်းသွၼ်းၼႆႉၶႃႈၼေႃႈ တီႈသွၼ်းၸွႆႈလိူဝ်ဝႆႉၼႆႉၶႃႈၼေႃႈ။ ၶႃႈယူႇတီႈႁူင်းႁဵၼ်းၵေႃႈ ပရမၢၼ်းၵိူပ်ႇ 10 ပီယူႇၶႃႈၼေႃႈ။ ဢေႃႈၶႃႈ လင်ၸၢၵ်ႇၼၼ်ႉၼႆႉၵေႃႈ ၶႃႈမီးတိုဝ်ႉတၢင်းၶႃႈၼေႃႈ ၵေႃႈလႆႈၵႂႃႇလဵပ်ႈႁဵၼ်းထႅင်ႈၼႆႉၶႃႈၼေႃႈ တီႈၵဵင်းမႆႇၼႆႉၶႃႈၼေႃႈ။ ၶႃႈၵေႃႈ လင်ၸၢၵ်ႇၸူပ်းတီႈႁူင်းႁဵၼ်း SSSNYL ၼႆႉၶႃႈၼေႃႈ ၶႃႈၵေႃႈလႆႈမႃးပဵၼ်ဢိၼ်ႇထိူၼ်းတီႈသွၼ်းၼႆႉၶႃႈၼေႃႈ။ ၵေႃႈလႆႈမႃးႁဵတ်းၵဵဝ်ႇၵပ်းၶူင်းၵၢၼ်ပၢႆးယူႇလီၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈမႃးႁဵတ်းလၢႆပီမိူၼ်ၵၼ်ၼႆႉၶႃႈ။ ၼႂ်းၸူင်ႈၼိုင်ႈၼႆႉၶႃႈ လင်ၸၢၵ်ႇၼၼ်ႉၼႆႉၵေႃႈ တီႈႁူင်းႁဵၼ်းၶူးဢႅၼ်းၼႆႉၼႆႉၶႃႈၼေႃႈ တီႈႁူင်းႁဵၼ်းလွႆထၢတ်ႈ လုၵ်ႈဢွၼ်ႇတေႃႈလဵဝ်ၼႆႉၼႃႇၶႃႈၼေႃႈ ၵေႃႈၶၢတ်ႇၶူးၼႆႉၶႃႈၼေႃႈ မီးၶူးၼႃႇၶႃႈၼေႃႈ။ ၼႆႉၼႆႉၵေႃႈ ၶူးဢႅၼ်းၵေႃႈ တိတ်းတေႃႇၶႃႈမႃးၼႃႇၶႃႈၼေႃႈ ဝႃႈ ႁႂ်ႈမႃးၸွႆႈပၼ်ဢိတ်းၼိုင်ႈၼႆႉၶႃႈၼေႃႈ။ ၽိူဝ်ႇၶႃႈလႆႈမႃးႁဵၼ်းႁူႉၼႃႇၶႃႈၼေႃႈ လႆႈမႃးႁဵတ်းပဵၼ်ၶူးႁေၵေႃႈ မၼ်းၸေႃႇၼႃႇၶႃႈၼေႃႈ မၼ်းလီဢီးလူၼႃႇၶႃႈၼေႃႈ။ ပေႃးဝႃႈလုၵ်ႈဢွၼ်ႇၵေႃႈ မိူၼ်ၶႃႈၵဝ်ၼႃႇၶႃႈၼေႃႈ မိူၼ်ၶႃႈတီႈၶဝ်ႈမႃးၼႂ်းမိူင်းထႆးမႂ်ႇမႂ်ႇမိူၼ်ၵၼ်ၼႃႇၶႃႈၼေႃႈ။ ပဵၼ်လုၵ်ႈႁႅင်းၵၢၼ်ယၢၼ်မိူင်းႁေၵေႃႈ ၶဝ်ႈမႃးၼႃႇၶႃႈၼေႃႈ ၵေႃႈမိူၼ်ၸိူင်ႉၶိုၼ်းႁၼ်တူဝ်ၵဝ်ႇၼႃႇၶႃႈၼေႃႈ ႁၼ်တူဝ်ၵဝ်ႇမိူဝ်ႈၵေႃႉလဵၵ်ႉၼႃႇၶႃႈၼေႃႈ။ ၼႆႁေၵေႃႈ လႆႈလူင်းပိုၼ်ႉတီႈၵႂႃႇလႄႇၸႂ်ၶဝ်ၸိူဝ်းၼႆႉၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ယၢပ်ႇၵိၼ်းတႄႉတႄႉၼႃႇၶႃႈၼေႃႈ ယၢပ်ႇလိူဝ်ဢၼ်တီႈမိူဝ်ႈၶႃႈၶဝ်ႈမႃးမႂ်ႇမႂ်ႇၵွၼ်ႇၼႃႇၶႃႈၼေႃႈ။ မိူၼ်ၸိူင်ႉႁဝ်းၵႂႃႇလူင်းပိုၼ်ႉတီႈၼႆႉၵေႃႈ လုၵ်ႈဢွၼ်ႇၵေႃႈ ယူႇၸွမ်းသၢၼ်ၶေႇမီႇၼႆႉၶႃႈၼေႃႈ။ မီးႁူင်းႁဵၼ်းၼႆႉၵေႃႈလီၼႃႇၶႃႈၼေႃႈ၊ ၵေႃႈမၼ်းတေလႆႈၸွႆႈလိူဝ်လုၵ်ႈဢွၼ်ႇၼႃႇၶႃႈၼေႃႈ၊ ႁႂ်ႈလွတ်ႈၽေးၸၢၵ်ႇသၢၼ်ၶေႇမီႇၼႂ်းၸူင်ႈၼိုင်ႈၼႆႉၶႃႈၼေႃႈ။ ဢၢတ်ႇတေဢမ်ႇပေႃးလႆႈလွတ်ႈလႆႈတဵမ် 100 ၼႃႇၶႃႈၼေႃႈ၊ ၵူၺ်းၼႃႇဝႃႈၵေႃႈ ၸွႆႈလႆႈတင်းၼမ်ၼႆႉၶႃႈၼေႃႈ။ လုၵ်ႈဢွၼ်ႇၵေႃႈ လႆႈမႃးၶိုၼ်ႈႁူင်းႁဵၼ်းၼႆႉၵေႃႈ လႆႈမႃးႁဵၼ်းႁူႉလၢႆလၢႆမဵဝ်းၼႃႇၶႃႈၼေႃႈ၊ ဝႃႈတေပဵၼ် လၢႆးယူႇလၢႆးၵိၼ်ႁႃႉၼႃႇၶႃႈၼေႃႈ၊ လၢႆးၸႂ်ႉၸီးဝိတ်ႉပရၸမ်ဝၼ်းၼၼ်ႉၶႃႈၼေႃႈ။ လႆႈလဵၼ်ႈႁဵတ်းၵေႃႉၶူး လႆႈလဵၼ်ႈႁဵတ်းၵေႃႉတႆးၵေႃႉမိူၼ်ၵၼ်ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ လီတႄႉတႄႉၶႃႈၼေႃႈ တီႈမီးႁူင်းႁဵၼ်းလွႆထၢတ်ႈၼႆႉၶိုၼ်ႈမႃးၼႃႇၶႃႈၼေႃႈ။ မိူဝ်ႈၼၼ်ႉၶႃႈၵေႃႈၶဝ်ႈမႃးပီ 36 ၶႃႈၼေႃႈ။ မိူဝ်ႈၼၼ်ႉၵေႃႈပဵၼ်မုၼ်ၸၢင်းၶႃႈၼေႃႈ၊ ပဵၼ်မုၼ်ၸၢင်းၵေႃႈမႃးယူႇတီႈၵျွင်းၸေႇတီႇငၢမ်းၵေႃႈ ၵေႃႈလႆႈမုၼ်ၸဝ်ႈထၢမ်ဝႃႈ သူပဵၼ်တႆးၼင်ႇၵၼ် ၼိူဝ်လွႆၼႆႉမီးမုၼ်ၸၢင်းတႆးၼႆၶႃႈၼေႃႈ။ ႁူင်းႁဵၼ်းၼႆႉၵေႃႈ လႆႈႁပ်ႉၽိတ်ႉၶျွပ်ႈၵူႈမဵဝ်းမဵဝ်း 24 ၸူဝ်ႈမူင်းၼၼ်ႉၼႃႇၼေႃႈ။ တမ်ၼႅင်ႇၵေႃႈ တူၺ်းၼမ်ႉတူၺ်းၾႆး သပႃႉသပႄႉၼၼ်ႉၼႃႇ။ လွင်ႈဢၼုပိင်ႇၺႃႇၶႃႈၼေႃႈ လွင်ႈတႅမ်ႈႁၢင်ႈ ၸၼ်ႁၢင်ႈ ၵူႈမဵဝ်းမဵဝ်းၼႆႉၵေႃႈ ပဵၼ်ၽီမိုဝ်းၶႃႈမူတ်းဢႃႈ ၼႂ်းႁူင်းႁဵၼ်းၼႆႉၼႃႇ။ ၼႂ်းႁွင်ႈႁဵၼ်းၵေႃႈ မီးၼမ်။ ၶႃႈၵေႃႈ မၼ်းပဵၼ်ၵိူတ်ႇပဵၼ်ၵူၼ်းၵဵင်းတုင်ၶႃႈၼေႃႈ။ ၶႃႈၼႆႉ ပဵၼ်ၸဝ်ႈသၢင်ႇ တင်ႈတႄႇဢသၢၵ်ႈ 9 ၶူပ်ႇၼၼ်ႉၼႃႇၼေႃႈ၊ တၢမ်ၽိင်ႈထုင်းၶွင်တၢင်းၵဵင်းတုင်ၼၼ်ႉၼႃႇ။ ပေႃး 9 ၶူပ်ႇၼႆႉ ပိူၼ်ႈတွင်ႈဝူတ်ႇပဵၼ်ၸဝ်ႈသၢင်ႇ။ ၵႂႃႇယူႇယၢၼ်ႇၵုင်ႇ 2 ပီ၊ လႄႈၵေႃႈ ယၢႆႉၵႂႃႇယူႇတီႈယၢၼ်ႇၵိၼ်း မဵဝ်းၼႄႇ 2 ပီၼၼ်ႉၼေႃႈ၊ လႄႈၵေႃႈ ယၢႆႉၵႂႃႇယူႇတီႈပတဵင်ႇ 2 ပီ။ ယူႇပတဵင်ႇ ယၢႆႉမႃးတီႈမၼ်းတလေး မႁႃႇၵၼ်ႇတယုင်ႇၼၼ်ႉၼႃႇ၊ တီႇမူဝ်ႇၶရေႇသီႇၵျွင်း ၶဝ်ၼၼ်ႉဝႃႈၼၼ်ႉ၊ တီႈၼၼ်ႈ သင်ႇၶႃႇမီး 5000 ပၢႆၵၼ်ၼႃႇ မိူဝ်ႈၶႃႈယူႇဢႃႈ။ ၶႃႈယူႇၵႃႈၼၼ်ႈၼႆႉ တၼ်းၸူပ်းဢၵျီးတၢၼ်းၶႃႈၼေႃႈ။ ၸဝ်ႈသြႃႇၼၼ်ႉ ထၢမ်သူင်ႇမိူဝ်းတီႈသီရိလင်ႇၵႃႇ ၶႃႈဝႃႈၶႃႈဢမ်ႇမိူဝ်းဢၼ်ၼႆႉ။ ႁဝ်းၶႂ်ႈၸွႆႈမႄႈယိင်းတႆးႁဝ်းၼႆႉၼႃႇၶႃႈၼေႃႈ တီႈဝႃႈ ဢမ်ႇဝႃႈတေယူႇတၢင်းၶႅမ်ႉၵေႃႇသၢင်ႈႁႃႉ သူၼ်သူမ်ႈႁႃႉၼႆႉ လႆႈမီးဢူဝ်းၵၢတ်ႇတီႈတေၶိုၼ်ႈမႃးႁဵၼ်း လူၺ်ႈတီႈ မိူၼ်ၸိူင်ႉမုၼ်ၸဝ်ႈၼၼ်ႉၶႃႈၼေႃႈ။ ပေႃးဝႃႈပဵၼ်ၵူၼ်းၸၢႆးၼႆ ဢူဝ်းၵၢတ်ႇၶဝ်ၵေႃႈတေၼမ်လိူဝ်ၼၼ်ႉၶႃႈၼေႃႈ။ ႁဵတ်းၸဝ်ႈသၢင်ႇႁႃႉ ႁဵတ်းၼႆၵေႃႈလႆႈႁဵၼ်းၼႆႉ ၵေႃႈႁဵတ်းႁႂ်ႈၶုၼ်ႇၽၢပ်ႈၸီးဝိတ်ႉၶွင်ၶဝ်လီၶိုၼ်ႈၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈၸွႆႈဝႆႉလုၵ်ႈဢွၼ်ႇတႃႇႁူၵ်းၵေႃႉၼၼ်ႉၶႃႈၼေႃႈ။ ပၢႆႈၽေးလုၵ်ႉတၢင်းမိူင်းၵိုင်ပုၼ်ႉမႃးၼႆႉၶႃႈ။ ၵေႃႈၸွႆႈဝႆႉတႃႇႁူၵ်းၵေႃႉ ႁႂ်ႈၵေႃႈမႅင်ႇပၼ်ၵႃႈထိူမ် ႁႂ်ႈၵေႃႈႁႂ်ႈၶဝ်ႁဵၼ်းယူႇၵႃႈၼႆႉၼၼ်ႉၶႃႈၼေႃႈ။ ပေႃးဝႃႈမႄႈယိင်းၼႆႉ တေႁႃထုၼ်းယၢပ်ႇၼႆၶႃႈ ၵေႃႈလႄႈလႆႈၸွႆႈဝႆႉၶႂ်ႈႁူၵ်းၵေႃႉၵူၺ်းၼႆၶႃႈ။ ပေႃးဝႃႈၵူၼ်းၸၢႆးတီႈႁဵတ်းပဵၼ်မုၼ်ၸဝ်ႈ တႄႉမီးၵႃႈႁိုဝ်ၵေႃႈ ႁႃထုၼ်းလႆႈမႅင်ႇၼမ်ဢေႃႈၶႃႈ။ လင်ၸၢၵ်ႇတီႈႁဵၼ်းၸူပ်းႁူင်းႁဵၼ်းလွႆထၢတ်ႈၶႃႈၼေႃႈ ၸူပ်း ႁဵၼ်းထိုင် ပေႃး 4 ယဝ်ႉၵေႃႈ လႆႈမႃးတေႃႇတီႈႁူင်းႁဵၼ်းဝဵင်းဝၢႆၶႃႈ တေႃႇယူႇ 2 ပီၶႃႈၼေႃႈ။ ၸူပ်း ပေႃး 6 ယဝ်ႉၵေႃႈ တၢင်းၶူးဢႄးၶဝ် ပိူၼ်ႈၵေႃႈၼႄႉၼမ်းႁႂ်ႈၵႂႃႇႁဵၼ်းတေႃႇ ႁႂ်ႈၸူပ်း မေႃး 6 ၶႃႈၼေႃႈ။ ၵေႃႈတေမီးတၢင်းသဝွၼ်းၶဝ် ပိူၼ်ႈတေသပ်ႉပွတ်ႉ လွင်ႈၵႃႈထိူမ်ၶႃႈၼေႃႈ။ ၼွင်ႉၵေႃႈလႆႈၵႂႃႇႁဵၼ်းတေႃႇတီႈႁူင်းႁဵၼ်းၾၢင်ၶျၢၼ်းဢုပထမ်ႇၶႃႈၼေႃႈ။ ယူႇ မေႃး 1 ထိုင် မေႃး 3 ယဝ်ႉၵေႃႈ တေႃႇထႅင်ႈ မေႃး 4 ထိုင် မေႃး 6 ၶႃႈၼေႃႈ ၸူၼ်ၸူပ်းတီႈႁူင်းႁဵၼ်းၾၢင်ၶျၢၼ်းဢု။ ၼွင်ႉၵေႃႈလႆႈမႃးႁဵၼ်းတီႈရႃႇၶျၽတ်ႉ ယူႇဝိၶျႃးၵၢၼ်ၸတ်းၵၢၼ်ၶႃႈၼေႃႈ။ ႁဵၼ်းတေႃႇယူႇ 4 ပီၶႃႈၼေႃႈ။ ၼွင်ႉၵေႃႈလႆႈမႃးၽိုၵ်းငၢၼ်းယူႇၸွမ်းပီႈပီႈၶဝ်တီႈၸုမ်းသဝွၼ်းၶႃႈၼေႃႈ။ ၵေႃႈလႆႈမႃးႁဵတ်းၵၢၼ် လႆႈမႃးႁၼ်လွင်ႈႁဵတ်းၵၢၼ်ပိူၼ်ႈ ပိူၼ်ႈႁဵတ်းၵၢၼ်ၸိူင်ႉႁိုဝ် ယဝ်ႉၵေႃႈလႆႈထူပ်းၺႃးပႅပ်ႇ ၵၢၼ်ႁဵတ်းၵၢၼ်တီႈတႄႉၸိင်ႇၶႃႈၼေႃႈ ဝႃႈလႆႈဢွၵ်ႇၵႂႃႇတၢင်းၼွၵ်ႈၼႆႉ လႆႈပႅပ်ႇသပ်ႉပွတ်ႉၼၵ်ႉႁဵၼ်း ပိူၼ်ႈပိူၼ်ႈတီႈပိူၼ်ႈၸွႆႈလိူဝ်ဝႆႉယူႇၶႃႈၼေႃႈ။ ယိၼ်းၸူမ်းလႄႈၵေႃႈ ၶွပ်ႈၸႂ်ထိုင်ပီႈပီႈသဝွၼ်းၶဝ် ယဝ်ႉၵေႃႈ တၢင်းၶူးဢႄးၶဝ်ၼေႃႈ တီႈပိူၼ်ႈသပ်ႉပွတ်ႉၼႄႉၼမ်း ၸူၼ်ႁဝ်းႁဵၼ်းတင်ႈတႄႇယူႇဢၼုပၢၼ်း ၸူၼ်ထိုင်ႁဝ်းၸူပ်းပရိၼ်ႇၺႃႇတီၶႃႈၼေႃႈ ၵေႃႈယိၼ်းၸူမ်းတႄႉတႄႉ။ ၵမ်းၼႆႉ လုၵ်ႈဢွၼ်ႇၵေႃႈ ပၢႆႈၽေးသိုၵ်းမႃး၊ မၢင်ၵေႃႉၵေႃႈ ပၢႆႈမႃးပဵၼ်တင်းပေႃႈတင်းမႄႈ၊ မၢင်ၵေႃႉၵေႃႈ မႃးၸွမ်းမႄႈထဝ်ႈ၊ မၢင်ၵေႃႉၵေႃႈ ဢၼ်ပေႃႈမႄႈမႃးၼႆႉၵေႃႈ ဢဝ်လၢၼ်ပိူၼ်ႈမႃးၸွမ်း၊ ဢၼ်ပဵၼ်ၵူၼ်းၸၢႆးၸိူဝ်းၼႆႉ ဢၼ်ပဵၼ်မႄႈယိင်းၸိူဝ်းၼႆႉ ၽၢၵ်ႇမႃးၸွမ်း။ ၼႆႉၼႆႉၵေႃႈ မႃးယူႇႁူင်းႁဵၼ်းႁဝ်းၶႃႈ ၼႆႉၼႆႉၼႃႇ ၸမ်ပဵၼ်တွင်ႈႁပ်ႉၼၼ်ႉၶႃႈၼႃႇ။ ႁဝ်းၵေႃႈလူဝ်ႇ ႁဝ်းပၢႆႈၽေးၶႃႈၼႃႇ။ ၼႂ်းမိူဝ်ႈပိူၼ်ႈပၢႆႈတီႈမႆႈမႃး ၽႅဝ်တီႈ ၵတ်းၵေႃႈ ႁဝ်းၸမ်ပဵၼ်တွင်ႈလူဝ်ႇလႆႈယူႇႁူင်းႁဵၼ်း ၸိူဝ်းဢမ်ႇလႆႈသိတ်ႇဝၵ်ႉသိၼ်းမႃး ၸိူဝ်းၼၼ်ႉ တေႁႂ်ႈၵႂႃႇသိတ်ႇတီႈဢၼႃႇမႆးၼၼ်ႉၶႃႈၼႃႇ။ ဢေႃႈ မေႃယႃႁဝ်းၵေႃႈ ၵပ်းသိုပ်ႇဝႆႉပၼ်ႁဝ်းၼႆႉၼႃႇ။ ဢေႃႈ ၵူၺ်းၼႃႇတႄႉၵေႃႈ မီးဝၼ်းမီးဝႂ် တေလႆႈသဵင်ႈငိုၼ်းဢိတ်းဢွၼ်ႇၼၼ်ႉၶႃႈၼေႃႈ။ တၢင်းႁဝ်းၶႃႈၵေႃႈ ႁပ်ႉႁႂ်ႈလွၼ်ႉလႆႈႁဵၼ်းလီၶႃႈ ၸီးဝိတ်ႉပရၸမ်ဝၼ်းႁဝ်းၵေႃႈ တေလီၶိုၼ်ႈ တေဢမ်ႇလႆႈၶၢတ်ႇသၢၼ်ဢႃႁၢၼ်ႁဝ်းၽွင်ႈၼႆႉၼႃႇ။ ၵေႃႈတေလႆႈၵိၼ်မႅၼ်ႈၶိင်ႇမႅၼ်ႈယၢမ်း လႆႈၵိၼ်ဢႃႁၢၼ်တီႈမၼ်းပဵင်းပေႃးတႃႇတူဝ်ၶဝ်ၼၼ်ႉၼႃႇ ၶဝ်ၵေႃႈတေယႂ်ႇၶိုၼ်ႈမႃး။ ပေႃႈမႄႈၵေႃႈလႆႈႁဵတ်းၵၢၼ် တွၼ်ႈတႃႇႁူင်းႁဵၼ်းၶႃႈၶဝ်တႄႉၵေႃႈ ပိုတ်ႇႁပ်ႉတလွတ်ႇပီၼၼ်ႉၶႃႈၼေႃႈ။ ပေႃးဢမ်ႇႁပ်ႉၵေႃႈ ႁဝ်းၶႃႈမီးၵူၼ်းပၢႆႈၽေး ႁဝ်းဢမ်ႇၸၢင်ႈႁိုဝ် ႁဝ်းၸမ်ပဵၼ်တွင်ႈၵႂႃႇၸွႆႈလိူဝ်ၶဝ်ၼၼ်ႉၶႃႈၼႃႇ။ ၶဝ်ၵေႃႈဢမ်ႇၸၢင်ႈဝႆႉလဢွၼ်ႇၵႃႈလႂ်ၼၼ်ႉၶႃႈၼႃႇ။ ဢေႃႈ တႄႉပေႃးတၢင်ႇႁူင်းႁဵၼ်းတီႈပိူၼ်ႈဢသူဝ်းယႃႇတႄႉ ပိူၼ်ႈႁပ်ႉၶႃႈၼႃႇၼေႃႈ။ ဢေႃႈ ၶူးၼႆႉၵေႃႈ ဢမ်ႇၸႂ်ႈဝႃႈ ႁဵတ်းၶူးယၢင်ႇလဵဝ် သွၼ်ယၢင်ႇလဵဝ် မီးၼယူဝ်းပၢႆးသင်မႃးၵေႃႈ ႁဵတ်းၸွမ်းပိူၼ်ႈႁႂ်ႈၼႆဢေႃႈ။ ဢေႃႈ ၼၼ်ႉၼႃႇၶႃႈ။ ၼယူဝ်းပၢႆးလွင်ႈယူႇလီၼႆႉလႃႈ ၼယူဝ်းပၢႆးလွင်ႈလွတ်ႈလွင်ႈဝႆႉၼႆႉ ၼႆၼၼ်ႉၼႃႇ ၼယူဝ်းပၢႆးလွင်ႈ ပိူၼ်ႈၼႆႉ ပိၼ်ႇပႅင်းၵၢၼ်သိုၵ်းသႃ ပိူၼ်ႈမီးၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈတေလႆႈပိၼ်ႇပႅင်းၸွမ်းၼၼ်ႉၶႃႈၼႃႇ။ မႃးၸွမ်းမႄႈၶႃႈ ယွၼ်ႉပိူဝ်ႈဝႃႈ ဝၢၼ်ႈမိူင်းမၼ်းဢမ်ႇလီၶႃႈၼႃႇၼေႃႈ လႄႈၵေႃႈ မၼ်းတေငိၼ်းသဵင်ၵွင်ႈသဵင်မၢၵ်ႇၼၼ်ႉတီႈၶႃႈ။ သဵင်ၵွင်ႈသဵင်မၢၵ်ႇ မွၵ်ႈ 2 ဝၼ်း 3 ဝၼ်းၶႃႈၼႃႇ ဢမ်ႇလႆႈဢွၵ်ႇ ပႆၵႂႃႇတီႈယဝ်ႉတီႈႁႄ ၶိုၼ်းမႃးတီႈလႃႈသဵဝ်ႈ မႃးတီႈလႃႈသဵဝ်ႈ ၶိုၼ်းမႃးပႆၵႂႃႇထႅင်ႈတီႈယဝ်ႉတီႈႁႄ ၶိုၼ်းမႃး ႁိုဝ် ဢမ်ႇႁူႉၶႃႈယဝ်ႉ ထၢင်ႇဝႃႈတေလႆႈမႃးမိူင်းထႆးၼႆႉ ဢဝ်လူင်းမၼ်းလင်ၶႃႈယဝ်ႉ ဢဝ်လူင်းၵေႃႈမၼ်းလီၵူဝ်ၼႃႇ ယဝ်ႉၵေႃႈၵူၼ်းၼႂ်းဝၢၼ်ႈႁဝ်းၶႃႈၼႆႉ မၢင်ၵေႃႉၵေႃႈတိူဝ်ႉၺႃးႁိူၼ်းၵူၼ်းၶႃႈ တီႈယူႇမိူင်းလွင်ႈၼႆႉ တိူဝ်ႉၺႃးတီႈဝတ်ႉႁႄႈၼၼ်ႉၶႃႈ တိူဝ်ႉၺႃးတီႈဝတ်ႉႁႄႈ ဝတ်ႉၼႆႉ ပႃးၵွႆႁႂ်ႈပႆတိူဝ်ႉၺႃးၵူၼ်းႁႄႈၶႃႈ ၵူၼ်းၼၼ်ႉတႄႉသဵင်ႈၶႃႈယဝ်ႉ ဢဝ်လူင်းမၼ်းသဵင်ၵွင်ႈသဵင်မၢၵ်ႇၼႆႉတႄႉထူၼ်ႈၶႃႈယဝ်ႉဢႃႈ ယဝ်ႉၵေႃႈပိူၼ်ႈဢဝ်လိူင်ပႅၼ်ႇမႃးတိုၵ်းၵၼ်ႁႂ်ႈၼၼ်ႉၶႃႈၼေႃႈ မၢင်ၵေႃႉၵေႃႈယူႇၼိူဝ်လွႆ မၢင်ၵေႃႉၵေႃႈဢဝ်လိူင်ပႅၼ်ႇတိုၵ်းၵၼ်ႁႂ်ႈၼၼ်ႉ သဵင်ၵွင်ႈသဵင်မၢၵ်ႇတႄႉ ဢမ်ႇၶႂ်ႈဝႃႈၶႃႈယဝ်ႉ ဢဝ်လူင်း လင်ဝႃႈလင်ၶႃႈယဝ်ႉ။ เป็นผู้อำนวยการของโรงเรียนรัฐหลัดอุปถัมภ์ค่ะ ก็ได้ดูแลอยู่สองส่วนค่ะเนาะ โฮงเฮียนรัฐหลัดตี้ใน แถมก็โฮงเฮียนสาขาตี้หลักแต่งค่ะ ในส่วนของโฮงเฮียนเฮาในปี๋นี้ค่ะเนาะ นักเรียนเฮาในมีจำนวนเพิ่มขึ้นเกือบ 100 ค่ะเนาะ อันตี้ว่านักเรียนตี้เข้ามาในก็ตี้เพิ่มขึ้นเนี่ย เป๋นลูกอ่อนเฮาตี้ปายเพมาจากตังนอกค่ะเนาะ เป๋นหลอกย้ายมาจากตังผังปู๊น ก็ไม่เมื่อหลอนย้ายมาเหก็ปัญหาตี้เฮาเตพบในโฮงเฮียน ก็คือว่าเช่นว่า ลองของลองวัดลองไหวค่ะเนาะ ลองของการเป๋นอยู่ของลูกอ่อน ลองของสภาพเศรษฐกิจสังคมเปิ้นเนาะ ปัญหาครอบครัวมากู้เมวค่ะ ป้อแม่เองก็อยากจะลองกิ๋นลองอยู่ เปิ้นก็เตลำบากก็จ้ำกู้เมว หลอนบางก้อเนี่ยมา มีแต่โตมาค่ะเนาะ พาโคหางในแถบมีจับโตมา อันนี้ก็โฮงเฮียนก็โหลดจอยแถม หาปันโค หาปันชุดนักเรียนหัง เจ้าอยู่ค่ะว่ารัฐบาลเปิ้นสนับสนุนเรียนฟรี นโยบายเรียนฟรี 15 ปี๋มันเจ้า แต่ว่าเปิ้นก็ปันหนึ่งชุด เห็นไหมคะเนาะ แต่ลูกอ่อนสามารถใส่หนึ่งชุดมาโฮงเฮียนได้ อันนี้ก็ในส่วนของโฮงเฮียนก็เข้าใจวิธีการว่า เฮาฮ้องว่าวิธีผ่อนผันปันค่ะเนาะ หล่อนสามารถใส่โคโยโย่มาได้ เมื่อช่วงที่เป๋นมีเนี่ยค่ะเนาะ ส่วนใหญ่เด็กเฮาได้มีปัญหาลองของความบกพร่องทางด้านการอ่านเขียน ที่เรียกว่าเด็ก LD เนี่ยค่ะเนาะ หล่อนพิเศษค่ะ ปอประมาณแต่ 200 ปลายได้หลายอยู่อ๋อ แต่มันได้กลายเป็นกำนำในส่วนของเด็กที่บกพร่องทางการเรียนรู้อ๋อ เด็ก LD ค่ะเนาะ ที่เรียนรู้จ้า เห็นไหมคะเนี่ย ปอหลอนเฮามาอยู่โฮงเฮียนได้ฮับการศึกษา สิ่งที่เขาเตได้ก่อตั้งนาคือ เขาเตสามารถดำรงชีวิตอยู่ในสังคมได้ ได้มีความฮู้กับโตค่ะเนาะ ในการเตกะเฮ็ดกิ๋นหากิ๋น เลี้ยงโตเก่าจ้อม เลี้ยงป้อแม่ครอบครัวเปิ้นจ้อม นึ่งอ่ะ สอง เปิ้นก็เตบ่ถูกการเอาเปรียบจากคนตี้ฮู้นำเหลือเปิ้น จากตี้เฮาบ่ได้เป๋นคนเต็มถ้วน เป๋นคนไทย 100% ค่ะเนาะ สิทธิ์อะหยังกู้เมวมันเป้งเปิ้น ซึ่งเฮาก็บางเมวเฮาก็บ่สามารถเฮ็ดได้เป้งเปิ้นได้ค่ะเนาะ แต่สิ่งตี้เฮาสามารถเฮ็ดได้เป้งเปิ้นได้คือความฮู้อ๋อ การศึกษาเท่านั้นตี้เฮ็ดให้เฮาเป้งกั๋นได้ค่ะเนาะ อันนี้ก็เป๋นสิ่งตี้ข้าใค่ฝากเถิงลูกอ่อน ให้เปิ้นฮู้หน้าตี้โตเก่าค่ะ เฮาก็ทำหน้าตี้โตเก่าให้ดีตี้สุดให้ได้อ๋อ ค่ะ จื้อไต้ได้จื้อนางโถ้ยค่ะเนาะ จบโฮงเฮียนตี้ในกว่ารุ่นตี้ 4 ၸူပ်းယဝ်ႉ ၵႂႃႇႁဵတ်းၵၢၼ်ၼႂ်းမိူင်းၼႆၶႃႈ။ ၵႂႃႇယူႇၽၢႆႇႁုင်ၶဝ်ႈၽၵ်းၼႆၶႃႈ။ ၵႂႃႇယူႇၸွမ်းလၢၼ်ႉၶဝ်ႈၽၵ်းပိူၼ်ႈ။ ၵမ်းၼႆႉ ပေႃးထိုင်မႃးယူႇႁိူၼ်း ၶူးသမ်ႉႁၼ်ဝႃႈ မေႃႁဵတ်းၶဝ်ႈၽၵ်း ယဝ်ႉၵေႃႈ ႁွင်ႉမႃးၸၢမ်းတူၺ်း တႃႇ 2 ပီၶႃႈၼေႃႈ။ ၼႆၼႆၶႃႈ မႃးႁုင်တူၺ်းၵေႃႈ ဢူဝ်ႇၶေႇယူႇ။ ပီၼႆႉၵေႃႈ ၶူးၵေႃႈၶိုၼ်းထူဝ်းႁွင်ႉဝႃႈ ႁႂ်ႈမႃးပဵၼ်မႄႈၶူဝ်း ယူႇတီႈႁူင်းႁဵၼ်းၼႆႉ ၼႆၼႆၶႃႈ။ မီးလုၵ်ႈယူႇၸွမ်းတီႈၼႆႈသွင်ၵေႃႉၶႃႈ။ ၵေႃႉယႂ်ႇယူႇ ပေႃး 4၊ ၵေႃႉလဵၵ်ႉတိုၵ်ႉယူႇ ပေႃး 1 ဢေႃႈ။ လုၵ်ႈၵေႃႉယႂ်ႇၶႃႈၼႆႉ တေမီးပၼ်ႁႃဢိတ်း သမႃႇထိသၼ်ႇဢေႃႈ။ ၵူႈဝၼ်းၼႆႉၵေႃႈ လႆႈတူၺ်းၽိသဵတ်ႇဢိတ်း။ ၵေႃႉလဵၵ်ႉတႄႉ ဢဝ်တူဝ်လွတ်ႈယူႇၶႃႈ။ ၵူႈပွၵ်ႈ မိူဝ်ႈယူႇပၢၼ်မႂ်ႇသုင်ၶႃႈၼေႃႈ ၵေႃႈယူႇႁူင်းႁဵၼ်းၸိူဝ်ႉၸၢတ်ႈ ပၢင်ၵမ်ႇၵေႃႇဝႆႉယူႇယဝ်ႉၶႃႈၼေႃႈ။ ၵႃႈၼႆႉ ပိူၼ်ႈမႃးယိုဝ်းၵၼ်သေ ၼႆလႄႈ လႆႈပၢႆႈၶဝ်ႈမႃး ပၢႆႈၶဝ်ႈမႃး မႃးယူႇ လႄႈၵေႃႈ လႆႈမႃးႁဵၼ်းတီႈႁူင်းႁဵၼ်း တီႈၶူးၸၢင်ႉၼႆႉဢေႃႈ။ လိူမ်ႈၵေႃႈ ႁဵၼ်းတေႃႇ ၵสน. ယူႇၶႃႈ။ ႁဵၼ်းတေႃႇ ၵสน. ၵေႃႈ ၸူပ်း ပေႃး 6 ႁဵတ်းၼႆဢေႃႈ။ ၵူႈပွၵ်ႈ ပေႃးဝတ်းဝႆႉ ဢမ်ႇတဵမ်ထူၼ်ႈၼႆ ဝုတ်ႉၼႆႉ မၼ်းပေႃး ပိူၼ်ႈဢွၵ်ႇပၼ်တႄႉတႄႉၶႃႈၼႃႇၼေႃႈ။ မိူၼ်ႁူင်းႁဵၼ်းတီႈလၵ်းတႅင်ႇၼႆႉၵေႃႈ ၶႃႈမီးလုၵ်ႈဝႆႉယူႇသွင်ၵေႃႉၶႃႈၼေႃႈ။ ၵေႃႉပီႈၼႆႉ ၸူပ်းၵႂႃႇၶႃႈ ၸူပ်း ပေႃး 6၊ ၵေႃႉၼွင်ႉၼႆႉ သိုပ်ႇႁဵၼ်းတေႃႇ တေႃႈလဵဝ်မီးယူႇတီႈ ပေႃး 2 ၶႃႈ။ တေႃႈလဵဝ်ၼႆႉ ႁဵၼ်း မေႃး 4 ဝေႃးၶေႃး ပီၼႆႉ ႁဵၼ်းဝႆႉတီႈႁူင်းႁဵၼ်းဝိထယႃၶူမ်း တီႈဝဵင်းႁႅင်ၶႃႈ။ ၵေႃႈႁဵတ်းသင်လႄႈ ၶႂ်ႈသူင်ႇႁဵၼ်းၼႆ မႃးဝူၼ်ႉထိုင်တၢင်းပေႃႈတၢင်းမႄႈၶႃႈၼေႃႈ။ မိူဝ်ႈၶႂ်ႈႁဵၼ်းဢႃႈ မီးဢူဝ်းၵၢတ်ႇႁဵၼ်းၼၼ်ႉၶႃႈၵႃႈ။ ၵႃႈၼႆႉ လုၵ်ႈၼႆႉမီးဢူဝ်းၵၢတ်ႇႁဵၼ်းၵေႃႈ ၶႂ်ႈသူင်ႇႁႂ်ႈမၼ်းလႆႈထိုင်တီႈသုတ်းႁႂ်ႈၼႆဢေႃႈ။ ဢဝ်ဢူဝ်းၵၢတ်ႇတိုဝ်ႉတၢင်းတီႈၼႆႈၵေႃႈ မီး ယွၼ်ႉပိူဝ်ႈဝႃႈ မီးႁူင်းႁဵၼ်းလၵ်းတႅင်ႇပိုတ်ႇဝႆႉၶႃႈၼေႃႈ ၵေႃႈပၼ်တိုဝ်ႉတၢင်းၶႃႈ လႆႈမႃးႁဵၼ်း လႄႈၵေႃႈ ၵႂႃႇမႃးႁဵၼ်းၵေႃႈ လႆႈၸူပ်း ပေႃး 6 လႆႈသိုပ်ႇၵႂႃႇႁဵၼ်းတေႃႇထႅင်ႈတီႈ ႁူင်းႁဵၼ်းပဵင်းလူင်ၶႃႈၼေႃႈ မေႃး 1 ထိုင် မေႃး 3။ ႁၢမ်းပဵၼ်ၸူင်ႈတီႈၸူပ်း မေႃး 3 ၽေႃးတီးၼႃႇ ႁၢမ်းမီးတီႈသွၼ်ၶဝ်ၶႃႈၼေႃႈ လႆႈႁပ်ႉဢိၼ်ႇထိူၼ်းႁဵတ်းၼႆဢေႃႈ။ ၵေႃႈလႆႈဢဝ်တိုဝ်ႉတၢင်းတီႈၼၼ်ႈၼႆႉ ၵေႃႈလႆႈၵႂႃႇပဵၼ်ဢိၼ်ႇထိူၼ်းတီႈသွၼ်ထႅင်ႈ 1 ပီၶႃႈ။ ၼႂ်းလဝၢင်ႇတီႈပဵၼ်ဢိၼ်ႇထိူၼ်းတီႈသွၼ်ၼၼ်ႉၵေႃႈ ႁၢမ်းလႆႈမီးဢူဝ်းၵၢတ်ႇ လႆႈၵႂႃႇႁဵၼ်းတေႃႇထႅင်ႈ ပဵၼ် ၵสน. ၶႃႈၼေႃႈ။ ၵေႃႈၶိုဝ်းႁဵၼ်းၼွၵ်ႈရပူပ်ႇႁဵတ်းၼႆၵေႃႈ ထိုင် မေႃး 6 ႁဵတ်းၼႆၶႃႈ။ လုၵ်ႈဢွၼ်ႇႁဵၼ်းႁဝ်းၼႆႉ ပဵၼ် 200-300 ႁဵတ်းၸိူင်ႉၼႆၼႆႉ တႃႇတေဢဝ်ၵႅတ်ႉမႃးႁုင်လဵင်ႉၵၼ် ၵူႈဝၼ်း ႁႂ်ႈမေႃႈယႂ်ႇမေႃႈလူင်ႁဵတ်းၼႆ မၼ်းတေဢမ်ႇပေႉၵႃႈမၼ်းလႆႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵေႃႈလႄႈယွၼ်းႁႂ်ႈပေႃႈမႄႈၽူႈပူၵ်းၶွင်းၶဝ် လုၵ်ႈႁဵၼ်းႁဝ်း ဢၼ်တီႈႁဝ်းတေၸွႆႈၵၼ်လႆႈၵေႃႈ ၶိုဝ်းၸွႆႈႁႃၽိုတ်ႉမႃး ၵေႃႉဢိတ်းၵေႃႉဢွတ်းႁႄႉ ၵေႃႉၼိုင်ႈဢႃးတိတ်ႉၼိုင်ႈပွၵ်ႈႁႃႉ မၼ်းၵေႃႈဢမ်ႇၸႂ်ႈၼမ်ၶႃႈၼႃႇ ၵေႃႉ 2-3 လိူၼ်ႁဵတ်းၸိူင်ႉၼႆ မႃးပွင်ၵၼ် ၵေႃႉဢိတ်းၵေႃႉဢွတ်း မၼ်းၵေႃႈလႆႈၼမ်မၼ်းၼႃႇၼေႃႈ တႃႇ 1 ပၢတ်ႇ 1 ပၢတ်ႇႁဵတ်းၼႆ။ ၶႃႈ ႁူင်းႁဵၼ်းၼၼ်ႉၵေႃႈ တေမီးသူၼ်ၽၵ်းၸွမ်း တႃႇတေပၼ် မိူၼ်ၸိူင်ႉဝႃႈ လွင်ႈၵၢၼ်ၽုၵ်ႇသူၼ်ၽၵ်းၼႆႉၼိုင်ႈ သွၼ်ႁႂ်ႈလုၵ်ႈဢွၼ်ႇႁူႉဝႃႈ မိူၼ်ၸိူင်ႉ သဵတ်ႉထၵိတ်ႉၽေႃးၽဵင်ႇၶွင် လေႃးၵဝ်ႈ ပဵၼ်တီႈပိူၼ်ႈသွၼ်မႃးၼႆၶႃႈၼႃႇၼေႃႈ။ ႁဝ်းဢမ်ႇၸမ်ပဵၼ်တွင်ႈလႆႈၵႂႃႇႁႃသိုဝ်ႉတၢင်းၼွၵ်ႈမႃးတႃႇသေႇၼႆၶႃႈၼႃႇၼေႃႈ။ ဢၼ်လႂ်တီႈႁဝ်းသႃမၢတ်ႈ ၽုၵ်ႇလႆႈ ၽင်လႆႈႁင်းၵူၺ်း ႁဵတ်းလႆႈႁင်းၵူၺ်း ႁဝ်းၵေႃႈႁဵတ်းၼၼ်ႉၼႃႇၼေႃႈ။ ပေႃးဝႃႈၼႆ မၼ်းၵၢၼ်တီႈမၼ်းတေၸွႆႈ လူတ်းငူပ်ႉပမၢၼ်းၶွင် ၵႃႈၸႂ်ႉၸၢႆႇႁဝ်းၼႆၼႃႇဢေႃႈ။ ႁဵတ်းသင်လႄႈ လႆႈၶဝ်ႈမႃးၼႂ်းမိူင်းထႆးၼႆ မိူဝ်ႈၽွင်းၼၼ်ႉၶႃႈၼေႃႈ၊ မိူဝ်ႈၽွင်းႁဝ်းၶႃႈ ပၢႆႈၶဝ်ႈမႃးၼႆၵေႃႈ ပဵၼ်ပီ 1996 97 ၼႆၶႃႈ။ မိူဝ်ႈၽွင်းၼၼ်ႉၼႃႇၶႃႈၼေႃႈ မၼ်းပဵၼ်ပီငရၢႆးလူင်ၼႆၵေႃႈဝႃႈၶႃႈၼေႃႈ။ ၼႂ်း မၼ်းပဵၼ်ပီဢၼ်ပီႈၼွင်ႉၶဝ် ဝႃႈလၢတ်ႈၼႆၵေႃႈ တေႁူႉၵိုၵ်းပိုၼ်းယူႇၶႃႈၼေႃႈ၊ တေႁူႉၵိုၵ်းပိုၼ်းယူႇဝႃႈ မၼ်းပဵၼ်ပီတီႈဢၼ် ႁုၵ်ႉႁၢႆႉ တွၼ်ႈတႃႇပီႈၼွင်ႉႁဝ်းၶဝ် တီႈယူႇတၢင်းပွတ်းၸၢၼ်း တီႈယူႇတၢင်းပွတ်းၶူဝ်လမ် ၵဵင်းတွင်း ၸိူဝ်းၼႆႉၶႃႈၼေႃႈ။ ဢွၼ်တၢင်းသုတ်းၼႃႇၶႃႈ လႆႈၵႂႃႇႁဵၼ်းတီႈဝတ်ႉဢွၼ်တၢင်းၼေႃႈ။ ၶႃႈၼႆႉပဵၼ်ၽူႈယိင်းၵေႃႉလဵဝ် ပဵၼ်ၵူၼ်းႁိူၼ်းၵေႃႉလဵဝ် တီႈၵႂႃႇႁဵၼ်းၸွမ်းၸဝ်ႈသၢင်ႇၶဝ်ၼၼ်ႉၶႃႈၼေႃႈ။ မိူဝ်ႈတႄႇၼႃႇ ပႆႇႁၢင်ႈယွၼ်ႉပိူဝ်ႈၶႂ်ႈႁဵၼ်းႁႂ်ႈၼႃႇၼေႃႈ။ ၸဝ်ႈၶူးဝႃႈ ပေႃးမႃးၵႃႈၼႆႉ တေဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈတွင်းၼႆ ႁဝ်းၶႃႈၵေႃႈဢမ်ႇမီးငိုၼ်းမီးတွင်းၼေႃႈ။ ပၢႆႈၽေးမႃးၼႆၵေႃႈ ၵႂႃႇႁဵၼ်း ၵႂႃႇႁဵၼ်းလႆႈမွၵ်ႈလိူဝ်ၼမ် ပူၼ်ႉၽိူဝ်ႇဝၼ်းၽိတ်ႈဝၼ်းသိၼ် ၶဝ်ႈဝႃႇဢွၵ်ႇဝႃႇ မူႇၶႃႈၵေႃႈဢမ်ႇပေႃးတွင်းလီ။ ပိူၼ်ႈၼမ်မႃးၵျွင်းႁႂ်ႈပိူၼ်ႈမႃးႁၼ် ႁႅင်းပဵၼ်ၽူႈယိင်းႁႄႉၵေႃႈ မႃးႁဵၼ်းၸွမ်းၸဝ်ႈသၢင်ႇ ထိုင်ၸိူင်ႉႁႅင်းၵႂႃႇႁဵၼ်းၼႂ်းဝၢၼ်ႈၼႃႇ ၼႂ်းဝၢၼ်ႈၵေႃႈ ပိူၼ်ႈမီးၵျွင်းယူႇလူး ၸိူင်ႉၼႆ ပိူၼ်ႈမီးႁူင်းႁဵၼ်းယူႇ ၸိူင်ႉၼႆ။ လုၵ်ႈဢွၼ်ႇတီႈဢၼ်ပၢႆႈၽေးမႃး ၵူၼ်းလူင်တီႈဢၼ်ပၢႆႈၽေးမႃးၼႆႉ ယင်းတိုၵ်ႉလူဝ်ႇတီႈပိုင်ႈဢိင် ယဝ်ႉၵေႃႈလူဝ်ႇတီႈၵိၼ်တီႈႁဵၼ်း။ လုၵ်ႈဢွၼ်ႇၸိူဝ်းၼႆႉၼႆႉ ပေႃးႁဝ်းဢမ်ႇပူၵ်းပွင်ၵေႃႈ တေပဵၼ်ၵူၼ်းၵၢင်လၢႆၵႂႃႇ တေပႅတ်ႈလၢႆၶႃႈ။ ၵူၼ်းၼၼ်ႉၼႆႉ ပေႃးဝႃႈဢမ်ႇလႆႈပူၵ်းပွင်ၼမ်ႉၵတ်ႉ ဢမ်ႇလႆႈလဵပ်ႈႁဵၼ်းၼႆၵေႃႈ တႃႇတေလႆႈၶိုၼ်ႈယႂ်ႇၵႂႃႇမိူဝ်းၼႃႈၼႆႉ ဢၼ်ၼႆႉႁဝ်းၶႃႈၵေႃႈ လူႉသုမ်းၵူၼ်းၼုမ်ႇႁဝ်းၵႂႃႇတၢင်းၼႃႈ ၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈထုၵ်ႇလီပူၵ်းပွင်သေလႄႈ ထုၵ်ႇလီပွၼ်ပၼ်ပိုၼ်ႉႁူးတၢင်းႁၼ်ယူႇၼႆ ၸိူင်ႉၼႆၶႃႈ။ ႁူင်းႁဵၼ်းႁဝ်းၶႃႈၼႆႉ တေတင်ႈၶိုၼ်ႈမႃးတႄႉ ႁႂ်ႈပေႃးပဵၼ်တၢင်းၵၢၼ်ၼႆၵေႃႈ ဢမ်ႇၸႂ်ႈ။ ႁႂ်ႈမၼ်းပဵၼ်ႁူင်းႁဵၼ်းဢၼ်ဝူၼ်ႉထိုင်လုၵ်ႈလၢၼ်ႁဝ်းသေလႄႈ တၢင်းၶူးၶဝ်ၼႆႉၵေႃႈ ၶဝ်ႈၸႂ်ပွင်ႇၸႂ် ၵူဝ်လုၵ်ႈဢွၼ်ႇၸိူဝ်းၼႆႉ ယႂ်ႇမႃးပူၼ်ႉၵႂႃႇသေလၢႆလၢႆ။ ၵွပ်ႈပိူဝ်ႈသင်ၼႆ တႆးႁဝ်းၶႃႈ ၵမ်ႈပႃႈၼမ်ၼႆႉ ၵၢၼ်သိုၵ်းသႃပၢႆးပိင်ႇၺႃႇၼႆႉ ႁဝ်းၶႃႈဢွၼ်ႇလိူဝ်ပိူၼ်ႈၼႆႉ ပေႃးႁၼ်မိူင်းပိူၼ်ႈၵေႃႈ ႁဝ်းၶႃႈတူၵ်းၸႂ်။ ၵွပ်ႈၼၼ် ၸင်ႇမႃးပဵၼ်ပၢင်ၵုမ်ၵၼ်သေ ဢုပ်ႇၵုမ်ၵၼ်ၵႂႃႇၼႆႉ ႁႂ်ႈပေႃးလုၵ်ႈဢွၼ်ႇလုၵ်ႈလၢၼ်ႁဝ်း လႆႈယူႇလႆႈႁဵၼ်းလႆႈသွၼ်ၼၼ်ႉ။ ႁူင်းႁဵၼ်းပဵၼ်ဝၢၼ်ႈၼွၵ်ႈလႅၼ်လိၼ် ၸၢႆးလႅၼ်ႁေ ႁႃတၢင်းၸွႆႈထႅမ်မႃး ၸွႆႈမႃးထႅမ်ၼႆ ၸိူဝ်းၼႆႉ ႁဝ်းၶႃႈလႆႈၶွပ်ႈၸႂ် ယိၼ်းၸူမ်းၸွမ်း ႁႂ်ႈလုၵ်ႈလၢၼ်ႁဝ်းၶႃႈ ပေႃးလႆႈသွၼ်လႆႈႁဵၼ်းၵႂႃႇ လႆႈယူႇလႆႈသဝ်း လႆႈတင်ႈလၵ်းတင်ႈထၢၼ်တီႈၼႆႈၵႂႃႇ ႁႂ်ႈၶိုၼ်းမႃးၸွႆႈထႅမ်ၶိုၼ်းၼႆ ၼႆႉၵေႃႈ မီးမႃးၼမ်ဢေႃႈၶႃႈ၊ မီးမႃးလၢႆၸုပ်ႈလၢႆသႅၼ်းဢႃႈ။ ၵေႃႈပဵၼ်ႁူင်းႁဵၼ်းတင်ႈၶိုၼ်ႈမႃး တႃႇၸွႆႈထႅမ်လုၵ်ႈဢွၼ်ႇ ၵူႈၸၢဝ်းၶိူဝ်းၼႂ်းမိူင်းတႆးႁဝ်း ဢၼ်တီႈလႆႈၶၢမ်ႇတၢင်းတဵၵ်းတဵင် တၢင်းယၢပ်ႇၽိုတ်ႇတၵ်းမုၼ်းႁေၵေႃႈ လႆႈမႃးပိုင်ႈဢိင် ႁူမ်ႈငဝ်းတင်းမိူင်းထႆးၼႆၶႃႈၼေႃႈ။ လႆႈၸွႆႈထႅမ် ပေႃႈမႄႈလုၵ်ႈႁဵၼ်း လႄႈ လုၵ်ႈႁဵၼ်းၵႂႃႇတင်းၼမ်ၶႃႈ။ ပီၼႆႉ ၸုပ်ႈဢၼ်တီႈယူႇ ပေႃး 6 ႁေ တေၸူပ်းၵႂႃႇၼႆႉၵေႃႈ ပဵၼ်ၸုပ်ႈထီႉ 23 ယဝ်ႉ။ လွင်ႈဢၼ်တီႈလႆႈၽၢၼ်ႇမႃးႁေၵေႃႈ ယၢပ်ႇၽိုတ်ႇၵိၼ်းၸႂ်ႁေၵေႃႈ ပဵၼ်ပၼ်ႁႃလူင်လၢင်ၶွင်ႁဝ်းၼႆႉ လွင်ႈၵမ်ႉထႅမ်ႁဝ်းၶႃႈ လင်လင်မႃးၼႆႉ မၼ်းတေပဵၼ်ပီတေႃႇပီ ႁဵတ်းၼႆၶႃႈၼေႃႈ။ မီးပီၼိုင်ႈ ႁဝ်းဢမ်ႇမီးၶေႃႈတွပ်ႇတီႈလႆႈ ႁပ်ႉပၢၵ်ႇႁဝ်းမႃးဝႃႈ ပီၼႃႈတေၸွႆႈထႅမ်ႁဝ်း။ ၸင်ႇဝႃႈ ၼႂ်းပၢင်ၵုမ်ပေႃႈမႄႈလုၵ်ႈႁဵၼ်းၼၼ်ႉ ႁဝ်းလႆႈလၢတ်ႈၵႂႃႇဝႃႈ ပေႃးပေႃႈမႄႈ ၸၢင်ႈတူင်ႉၼိုင်ဢဝ်လုၵ်ႈၵႂႃႇၶဝ်ႈတၢင်ႇႁူင်းႁဵၼ်းလႆႈၼႆၵေႃႈ တူင်ႉၼိုင်လႆႈ ၵေႃႈပၼ်ဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ဝၢႆးမႃး ႁဝ်းသမ်ႉၶိုၼ်းၽုၺ်ႇႁူင်းႁဵၼ်းလႆႈယူႇ။ ၵူၺ်းပီၼၼ်ႉ လုၵ်ႈႁဵၼ်းႁဝ်းႁၢႆၵႂႃႇ 170 ၵေႃႉၶႃႈ။ ဢၼ်ၸႃႉတီႈၶၢႆႉႁူင်းႁဵၼ်းၵႂႃႇတႄႉ ႁဝ်းၶႃႈၵေႃႈၸူမ်းယူႇၶႃႈၼေႃႈ၊ ၸိူင်ႉႁိုဝ်ၵေႃႈ ၶဝ်ၵႂႃႇသိုပ်ႇႁဵၼ်းတေႃႇယူႇ။ ၵူၺ်းၸႃႉတီႈလႆႈဢွၵ်ႇၵႂႃႇႁေ ဢမ်ႇလႆႈသိုပ်ႇႁဵၼ်းၼၼ်ႉၶႃႈ ပဵၼ်ဢၼ်ယၢင်ႈၸႂ်တႄႉတႄႉၼႆ။ ၶႂ်ႈတုၵ်းယွၼ်းဝႃႈ သင်ပဵၼ်လႆႈၼႆတႄႉၵေႃႈ ၶႂ်ႈႁႂ်ႈထုၼ်းၶွင်ႁဝ်း တႃႇတေႁဵတ်းသၢင်ႈႁူင်းႁဵၼ်းႁဝ်းၵႂႃႇထႅင်ႈၼၼ်ႉ ႁႂ်ႈမၼ်းပဵၼ်ၶၢဝ်းယၢဝ်း ယႃႇပေႁႂ်ႈမၼ်းပဵၼ်ပီတေႃႇပီၸိူင်ႉၼႆ ၼႆၶႃႈၼေႃႈ။ လွင်ႈထီႉသွင် ႁၢမ်ႈတီႈမီးပၼ်ႁႃၼမ်ၼႃႇႁဝ်းၶႃႈ မိူဝ်ႈလဵဝ် ႁၢမ်ႈမၼ်းပဵၼ်ၵၢပ်ႈပၢၼ်ဢိၼ်ႇထႃႇၼႅတ်ႉၶႃႈၼေႃႈ၊ ၵၢပ်ႈပၢၼ်သိုဝ်ႇသၢၼ် ၵၢပ်ႈပၢၼ်မီႇတီႇယႃႇၶႃႈၼေႃႈ။ ၵူၺ်းၵႃႈၼႆႉ ဢိင်ၼိူဝ်ၶိူင်ႈၵမ်ႉၵႅမ်ၼႆႉ မၼ်းၵေႃႈတေလႆႈၸႂ်ႉၼမ်မႃးၶႃႈၼေႃႈ ၵဵဝ်ႇၵပ်းၵၢၼ်ၸႃႉၼၼ်ႉ။ ၵူၺ်းတီႈႁဝ်းၶႃႈၼႆႉ ႁၢမ်ႈတေလႆႈၽိုၵ်းၽွၼ်ႉပၼ်လုၵ်ႈဢွၼ်ႇၼႆႉ ႁဝ်းၶႃႈသမ်ႉ တူဝ်ၼႆႉ တီႈႁဝ်းဢမ်ႇၸၢင်ႈၽိုၵ်းၽွၼ်ႉပၼ်လုၵ်ႈဢွၼ်ႇလႆႈၶႃႈၼေႃႈ။ ၵေႃႈသင်ဝႃႈပဵၼ်လႆႈၼႆတႄႉ ၵေႃႈၶႂ်ႈလႆႈမိူၼ်ၸိူင်ႉ ၶိူင်ႈၶွမ်းၸိူဝ်းၼႆႉၶႃႈၼေႃႈ၊ ၸႃႉတီႈဢမ်ႇလူဝ်ႇသႅၼ်းယႂ်ႇသင်ၵေႃႈလႆႈၶႃႈ၊ ႁႂ်ႈမွၵ်ႈၶူးၸၢင်ႈဢဝ်ႁဵၼ်းဢဝ်သွၼ်လုၵ်ႈဢွၼ်ႇလႆႈ ၸွမ်းၼင်ႇပိုၼ်ႉထၢၼ်ၶွင်လုၵ်ႈဢွၼ်ႇၸၼ်ႉငဝ်ႈ ၸိူင်ႉၼၼ်လႆႈ ၵေႃႈပေႃးယဝ်ႉၼႆၶႃႈၼေႃႈ။ ၶႃႈ တႄႉၵေႃႈ တၢင်တူဝ်ႁွင်ႈၵၢၼ်ပၢႆးပိင်ႇၺႃႇၶႃႈၼေႃႈ ၶႂ်ႈၽၢၵ်ႇထိုင် ၽူႈၵမ်ႉထႅမ် ၽူႈၵမ်ႉၸွႆႈႁဝ်းၼၼ်ႉၶႃႈၼႃႇၼေႃႈ။ ၵေႃႈၶႂ်ႈႁႂ်ႈတူၺ်းထိုင်ၼေႃႈၶႃႈၼေႃႈ လုၵ်ႈဢွၼ်ႇတီႈတိုၵ်ႉႁႃ လူဝ်ႇတၢင်းၸွႆႈထႅမ်ၸွမ်းလႅၼ်လိၼ်ၼၼ်ႉၶႃႈၼႃႇၼေႃႈ။ ၵေႃႈၶႂ်ႈႁႂ်ႈၸွႆႈထႅမ်ပၼ်ၼၼ်ႉၶႃႈၼႃႇၼေႃႈ ဢမ်ႇဝႃႈတေပဵၼ် လွင်ႈၵိၼ်လွင်ႈယူႇႁႃႉ ၶွင်လုၵ်ႈႁဵၼ်းၼၼ်ႉၶႃႈၼႃႇၼေႃႈ။ ႁႂ်ႈၶဝ်လႆႈမီး ပိူၼ်ႈႁွင်ႉ ၸီးဝိတ်ႉတီႈလီၶိုၼ်ႈမႃးၼၼ်ႉၶႃႈၼႃႇၼေႃႈ။ ႁႂ်ႈၶဝ်လႆႈၶဝ်ႈထိုင်ပၢႆးပိင်ႇၺႃႇၼၼ်ႉၶႃႈၼႃႇၼေႃႈ။ ႁႂ်ႈလႆႈတဵမ်ထူၼ်ႈ ယဝ်ႉၵေႃႈ တႃႇတေဢမ်ႇႁဵတ်းႁႂ်ႈၶဝ်ၼႆႉၵႂႃႇပဵၼ် ပိူၼ်ႈႁွင်ႉ ၽႃႇရၶွင်သင်ၶူမ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵေႃႈၶႂ်ႈယွၼ်းတၢင်းၸွႆႈထႅမ် ၽူႈၵမ်ႉၸွႆႈၵမ်ႉထႅမ်ၼႆၶႃႈ။ ဢေႃႈ ႁႂ်ႈလႆႈတူၺ်းထိုင်ပႃးၼႆၶႃႈ။